မႂ်ႇသုင်ၶႃႈ တွၼ်ႈၼႆႉမီးၶၢဝ်ႇငၢဝ်းမွင်ၸႂ် မႃးပိုၼ်ၽၢဝ်ႇၶႃႈဢေႃႈ။ ၽူႈယိင်းၵေႃႉၼႆႉ ၼုင်ႈတင်းၶူဝ်းၸဝ်ႈသၢဝ် ၼႂ်းဝၼ်းၽဝ်ၶၢပ်ႈတူဝ်ၵေႃႉႁၵ်ႉမၼ်းၼၢင်း။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ သႃ၊ ၵေႃႉႁၵ်ႉမၼ်းသမ်ႉ ၸိုဝ်ႈႁွင်ႉဝႃႈ ဢိမ်း။ ၶႃသွင်ၵေႃႉၼႆႉ ဝၢင်းၽႅၼ်တီႈတေၵူပ်ႉၵူႈဢဝ်ၵၼ် ၼႂ်းဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ။ ၵူၺ်းၵႃႈဝႃႈ လွင်ႈဝၢင်းၽႅၼ်ၶႃသွင်ၵေႃႉၼၼ်ႉ ဢမ်ႇပဵၼ်မႃး။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈဢိမ်း ႁေႃႈတင်းလူတ်ႉၶိူင်ႈယႂ်ႇ ပိၵ်ႉပၢႆႉ ဢွၵ်ႇမႃးတီႈ ဝတ်ႉၵျွင်းၽြႃးၽိၵၼဵတ်ႉ တီႈၸႄႈတွၼ်ႈၶျႃႉၸိူင်းသဝ်းၼၼ်ႉ လႆႈမႃးတိူဝ်ႉၺႃးသႂ်ႇ သၢႆၶႄးပိူၼ်ႇ ၵွင်ႉၵဵဝ်ႇၶေႃးလႄႈ ထိုင်တီႈလူတ်ႉၶိူင်ႈၼၼ်ႉ လႆႈလူမ်ႉၵႂႃႇ။ မၼ်းၸၢႆးယွၼ်းတၢင်းၸွႆႈထႅမ်ယူႇ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၸၢႆးၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇတီႈၼၼ်ႈ ယွၼ်ႉၵွပ်ႈပိူဝ်ႈဝႃႈ ထုၵ်ႇၺႃးသၢႆၶႄးပိူၼ်ႇၼၼ်ႉ တိူဝ်ႉၺႃးတီႈသဵၼ်ႈလိူတ်ႈယႂ်ႇ။ သၢႆၶႄးပိူၼ်ႇမရၼသဵၼ်ႈၼႆႉ မီးၵႃးတၢင်ႇၾၢင်လမ်းၼိုင်ႈ မႃးၵွင်ႉၵဵဝ်ႇၺႃးသေ ႁဵတ်းႁႂ်ႈမၼ်းၶၢတ်ႇ ယဝ်ႉၵေႃႈ ယွၼ်ႇလူင်းမႃးတီႈသဵၼ်ႈတၢင်း။ မီးလူတ်ႉၶိူင်ႈလၢႆလမ်း မႃးၵွင်ႉၵဵဝ်ႇၺႃးသေၵေႃႈလူမ်ႉ။ ၵူၺ်းၵႃႈဝႃႈ ဢိမ်းၼႆႉတႄႉၵေႃႈ တေလႆႈဝႃႈၵၢမ်ႇႁၢႆႉ လူမ်ႉသေ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉ ပဵၼ်ဝၼ်းတီႈဢၼ်သႃ လႆႈမွၵ်ႇလၢတ်ႈၶေႃႈၵႂၢမ်း မွၼ်းမွၼ်းၸူးဢိမ်း ပဵၼ်ပွၵ်ႈၵမ်းလိုၼ်းသုတ်း။ ပဵၼ်သမ်ႉဝႃႈ ၼႃႈတႃမၼ်းၼၢင်း တေယုမ်ႉယၢႆႈ ႁပ်ႉတွၼ်ႈၶႅၵ်ႇ တူင်ႉတၵ်ႉၶႅၵ်ႇ ဝႃႈၼႆသေတႃႉ ၼႂ်းဢူၵ်းၼႂ်းၸႂ်ဢွၼ်ႇမၼ်းၼၢင်းတႄႉၵေႃႈ မီးဝႆႉလွင်ႈမွင်ဢူၵ်းမွင်ၸႂ် လွင်ႈတိူဝ်ႉၸႂ်တႄႉတႄႉဝႃႈဝႃႈ လွင်ႈဢမ်ႇသိူဝ်းၸႂ်လူင်တႄႉတႄႉဝႃႈဝႃႈ ယူႇၼၼ်ႉယဝ်ႉ။ မၼ်းၼၢင်းႁွင်ႉၽဵင်းၵႂၢမ်းတီႈၼႃႈၵွမ်ႇၵေႃႉႁၵ်ႉမၼ်းၼၢင်းၼႆဢေႃႈ။ ႁၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉဝႃႈဝႃႈၶႃႈၼေႃႈ ပီႈၼွင်ႉၶႃႈ။ လွင်ႈၼႆႉၵေႃႈ သွၼ်ႁႂ်ႈႁၼ်ဝႃႈ သွၼ်ႁႂ်ႈႁူႉဝႃႈ မိူဝ်ႈတိုၵ်ႉမီးလူမ်းထူၺ်ႈၸႂ်ယူႇၼၼ်ႉ ႁၵ်ႉၵၼ် သႂ်ႇၸႂ်ၵၼ် လုမ်းလႃးၵၼ် ဝႆႉၵႃႈၶၼ်ၵၼ်လႄႈ လွင်ႈတၢင်းလူႉတၢင်းတၢႆ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈလွင်ႈၵႆတူဝ် တေပဵၼ်မႃးမိူဝ်ႈလႂ်ၸိူင်ႉႁိုဝ် ၽႂ်လႂ်ၵေႃႈဢမ်ႇႁူႉ ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ဢီးၸၢၼ်း တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ လႆႈထွမ်ႇ လႆႈငိၼ်း လႆႈႁၼ်ယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ မႂ်ႇသုင်ၶႃႈ။